ယႃႇဝႃႈၶႃႈလိူင်ႇၼႃႇၶႃႈၼႃႇၶႃႈ ၶႃႈၵဵပ်းဢုပ်ႇမိူၵ်ႈဢုပ်ႇလိူင်ႇၸိူင်ႉၼႆ။ ပေႃးဢဝ်ၽူဝ်ၶႄႇၼႆလႄႈ လွင်ႈၵိၼ် လွင်ႈၸၢႆႇ လွင်ႈၼုင်ႈတႄႉ ဢမ်ႇလႆႈဢိုပ်းသင်ၶႃႈ။ ဢိုပ်းမဵဝ်းၶႃႈဢေႃႈ ပေႃးဢဝ်ၽူဝ်ၶႄႇၼႃႇ။ ၽူဝ်ၶႄႇၼႆလႄႈ ငိုၼ်းတၢင်ႇၽိူၼ်တႄႉၵေႃႈ 100 200 ၼႆၼေႃႈ သႅၼ်ပွင်းလႆႈၼမ် လႆႈယူႇ 300 400 ၶႃႈၼႆၵေႃႈလႆႈယူႇၶႃႈ။ ပေႃးဢဝ်ၽူဝ်ၶႄႇလႄႈ ၵေႃႈ ဢၼ်ႁဝ်းတေဢိုပ်း သမ်ႉတေဢိုပ်းတူႈလီၶႃႈ ပေႃးဢဝ်ၽူဝ်ၶႄႇၼႃႇ။ တင်းလိူၼ်ၵေႃႈ ဢမ်ႇဝွတ်ႈၶႃႈလူး တိူဝ်ႉၵၼ်ႁေ ဢီးလူင် တင်းလိူၼ် တင်းလိူၼ်ယဝ်ႉဝႃႈ မၢင်ပွၵ်ႈမႃး တင်းပီၵေႃႈ တေၺႃးၵၼ် သွင်သၢမ်ပွၵ်ႈ ၸိူင်ႉၼၼ်ၼႆၶႃႈဢေႃႈ။ ပေႃးမႃး ၽူဝ်တႆးၼႆႉ ၶွင်ငိုၼ်းတၢင်ႇၽိူၼ်တႄႉ 900,000 ၼႃႇ 1,000,000 ၼေႃႈ သၢဝ်းဢဝ်ဝႆႉ။ ဢႃးလူဝ်း ပေႃးတေၸႃႉဢဝ်ၵၼ်ၼႃႇ လႆႈယမ်ႁၢင်ႈဢွင် ပေႃးၶႂ်ႈလူမ်ႇၼေႃႈ။